ဢၼ်ၼႆႉၼႃႇၼွင်ႉၼႃႇ ပေႃးပဵၼ်တူဝ်သဵင်ၵၢင် ဢၼ်ၼႆႉႁွင်ႉပဵၼ်သရႃႇၽၢႆႇသၢႆႉၼေႃႈ သရႃႇဢ သရႃႇဢႃၼေႃႈ မႆႉၼႃႇၼွင်ႉၼႃႇ မၼ်းတေမီးသရႃႇၽၢႆႇသၢႆႉ သရႃႇၽၢႆႇၶႂႃၼေႃႈ သရႃႇဢ သရႃႇဢႃ သရႃႇဢီ သရႃႇဢီၼေႃႈ။ ႁဝ်းတေႁွင်ႉဝႃႈႁႂ်ႈၼႆ ဢၼ်ၼႆႉပဵၼ်ၽၢႆႇသၢႆႉ ဢၼ်ၼႆႉပဵၼ်ၽၢႆႇၶႂႃႁႂ်ႈၼႆၼေႃႈ။ ဢၼ်ၼႆႉၼႃႇၼွင်ႉၼႃႇ ဢၼ်ၼႆႉပဵၼ်သရႃႇၽၢႆႇသၢႆႉ ပေႃးမႃးသႂ်ႇတူဝ်သဵင် ပေႃးမႃးသႂ်ႇတူဝ် ဢၼ်ၼႆႉၼႃႇၼွင်ႉၼႃႇ ပေႃးဝႃႈမႃးသႂ်ႇတူဝ်သဵင်ၵၢင် တေဢွၵ်ႇသဵင်ယၵ်း၊ ပေႃးသႂ်ႇတူဝ်သဵင်တႅမ်ႇ တေဢွၵ်ႇသဵင်ၸမ်ႈတႂ်ႈၶႃႈ။ ပေႃးသႂ်ႇတူဝ်သဵင်သုင် သဵင်သုင်ၸွင်ႇပၢၼ်ၼၼ်ႉၼႆႉ သဵင်သုင်ၼႆႉတေမီးတူဝ်ၼႆႉၶႃႈ ၶေႃၶူတ်ႇၼေႃႈ ၶေႃဢႃၶႃႇ ဢွၵ်ႇသဵင်ယၵ်းမိူၼ်ၵၼ်ၼႃႇၼွင်ႉၼႃႇ။ ဢၼ်ၼႆႉၶႃႈ ၵေႃဢႃၵႃႇ ငေႃဢႃငႃႇ ၾေႃဢႃၾႃႇ ၼႆႉတူဝ်သဵင်သုင်ၼႃႇ။ ဢေႃဢႃဢႃ ဢေႃဢႃဢႃ သေႃဢႃသႃႇ သေႃဢႃသႃႇ ၶျေႃဢႃၶျႃႇ ဢွၵ်ႇသဵင်ဝႃႈၸိူင်ႉၼႆၼႃႇၼွင်ႉၼႃႇ။ ၵူၺ်းၼႃႇဝႃႈ လိၵ်ႈတႆးၼႆႉ တႅမ်ႈဝႆႉၸိူင်ႉၼႆသေတႃႉၵေႃႈ ႁႂ်ႈဢွၵ်ႇသဵင်ထွမ်ႇလီၼႃႇ ၶျေႃဢႃၶျႃႇ ၶျႃႇ ၶျႃႇ ၼႃႇၼွင်ႉၼႃႇ ၶျေႃဢႃၶျႃႇ။ ပေႃးဝႃႈႁဝ်း တူဝ်ၼႆႉၶႃႈ လိၵ်ႈတႆးၼႆႉ ပေႃးတႅမ်ႈႁႂ်ႈမၼ်းပႅၵ်ႇပိူင်ႈၼႆ ၵမ်ႈၽွင်ႈမၢင်ၵေႃႉ ဢၢၼ်ႇလိၵ်ႈတႆးဢမ်ႇမေႃၼေႃႈ။ ၶျေႃဢႃၶျႃႇ ထေႃဢႃထႃႇ ၼေႃဢႃၼႃႇ ဝေႃဢႃဝႃႇ ရေႃဢႃရႃႇ ၼႃႇ။ ပေႃးပဵၼ်တူဝ်သဵင်တႅမ်ႇၼႃႇၼွင်ႉၼႃႇ ဢွၵ်ႇသဵင်ၸမ်ႈတႂ်ႈတွင်းဝႆႉၼႃႇ။ ၶေႃဢႃၶႃႇ ၼႆႉတူဝ်သဵင်သုင် ၶေႃဢႃၶႃႇ တေႃဢႃတႃႇ ၾေႃဢႃၾႃႇ ႁေႃဢႃႁႃႇ။ ဢူၺ်း ဢၼ်ၼႆႉ ႁေႃဢႃႁႃႇ ယၵ်းၼႃႇၼွင်ႉၼႃႇ။ ႁေႃဢႃႁႃႇ ဢၼ်ၼႆႉ ဢွၵ်ႇသဵင်ယၵ်းၼႃႇၼွင်ႉၼႃႇ။ ၸေႃဢႃၸႃႇ ပေႃဢႃပႃႇ ယေႃဢႃယႃႇ ၽေႃဢႃၽႃႇ တေႃဢႃတႃႇ ၶေႃဢႃၶႃႇ သေႃဢႃသႃႇ ယေႃဢႃယႃႇ ထေႃဢႃထႃႇ လေႃဢႃလႃႇ။ ထွမ်ႇလီလီၼႃႇ။ ပေႃးမိူၼ်ၸိူင်ႉ ၶူးတေဢွၵ်ႇသဵင်ဝႃႈ ၵေႃၼေႃႈ၊ ဢီႈသႂ်ႇၵႃႉၶႄႉ ယၵ်းၸမ်ႈ ၵေႃၼေႃႈ၊ ယၵ်းၸမ်ႈၶႃႈ။ ၵေႃဢႃၵႃႇ ပေႃးပဵၼ်တူဝ်သဵင်တႅမ်ႇၼႃႇ။ ငေႃဢႃငႃႇ ဢီႈသႂ်ႇငႃႉၶႄႉ ၸမ်ႈၼႃႈ ငေႃၼႃႇၼွင်ႉၼႃႇ၊ ငေႃဢႃငႃႇ။ ပေႃးပဵၼ်တူဝ်သဵင်သုင်ၼႃႇ ၾေႃၶႃႈၼေႃႈ၊ ဢီႈသႂ်ႇၾႃႉၶႄႉ ၾေႃ၊ ၾေႃဢႃၾႃႇ ၾေႃဢႃၾႃႇ။ ပေႃးပဵၼ်ဢႃႉတူဝ်ၼႆႉၼေႃႈ ဢေႃဢၢင်ႇၼႃႇ ဢေႃဢၢင်ႇၼႃႇၼွင်ႉၼႃႇ၊ ဢေႃၶႃႈ ဢေႃဢႃဢႃႇ တူဝ်ၼႆႉၶႃႈ ပဵၼ်တူဝ်သဵင်သုင်ၼႃႇၼွင်ႉၼႃႇ။ တူဝ်သဵင်သုင်ၼၼ်ႉ မၢႆထိုင်ဝႃႈ မီးယၵ်းၸမ်ႈ ၸမ်ႈၼႃႈ ၸမ်ႈတႂ်ႈၼႃႇ။ သေႃ သေႃဢႃသႃႇ သေႃဢႃသႃႇ။ တူဝ်ၼႆႉၼႃႇ ၶျေႃး တူဝ်ၼႆႉပဵၼ်သဵင်တႅမ်ႇၼႃႇၼွင်ႉၼႃႇ။ သဵင်တႅမ်ႇတေပဵၼ် ၸမ်ႈၼႃႈၼႃႇ ၶျေႃးဢႃၶျႃႇ သဵင်တႅမ်ႇ တူဝ်ထႃႉသဵင်တႅမ်ႇၼႃႇၼွင်ႉၼႃႇ။ ထေႃဢႃထႃႇ ၼေႃဢႃၼႃႇ ဝေႃဢႃဝႃႇ ရေႃဢႃရႃႇ ဢၼ်ၼႆႉ သၢမ်တူဝ်ၼႆႉ သဵင်ၸမ်ႈၼႃႈၼႃႇ။ ၶေႃဢႃၶႃႇ ၶေႃဢႃၶႃႇ ပဵၼ်ၸိူင်ႉၼႆၶႃႈ။ မီးၸမ်ႈၼႃႈၸမ်ႈတႂ်ႈၼႃႇ။ ၶေႃ ဢီႈသႂ်ႇၶႃႉၶႄႉ ၶေႃၼႃႇ ၶေႃဢႃၶႃႇ ၶေႃဢႃၶႃႇ ၸမ်ႈၼႃႈၼႃႇ။ တေႃဢႃတႃႇ ယၵ်းၸမ်ႈၼႃႈၼွင်ႉၼႃႇ တူဝ်ၼႆႉၼႃႇ။ တူဝ်ၼႆႉၸမ်ႈၼႃႈၶႃႈ။ ၾေႃဢႃၾႃႇ ႁေႃဢႃႁႃႇ တူဝ်ၼႆႉမီးၸမ်ႈၼႃႈၸမ်ႈတႂ်ႈၼႃႇ တူဝ်သဵင်သုင်ၼႃႇ။ ႁေႃဢႃႁႃႇ ၸေႃဢႃၸႃႇ ပေႃဢႃပႃႇ ယၵ်းၸမ်ႈၼႃႇ။ ယေႃဢႃယႃႇ ၽေႃဢႃၽႃႇ တေႃဢႃတႃႇ တေႃဢႃတႃႇ ၶေႃဢႃၶႃႇ သေႃဢႃသႃႇ ယေႃဢႃယႃႇ ထေႃဢႃထႃႇ လေႃဢႃလႃႇ ဢၼ်ၼႆႉၼႃႇၼွင်ႉၼႃႇ။ ပေႃးႁဝ်းႁဵၼ်းလိၵ်ႈသင်ၵေႃႈယဝ်ႉၶႃႈ ႁဵၼ်းဢဝ်ၸၼ်ႉငဝ်ႈၶိုၼ်ႈ ၵမ်းၸၼ်ႉ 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 ပေႃးၼွင်ႉၼွင်ႉၶဝ်ၵေႃႈ သိုဝ်ႉသွင်ၽႃႇသႃႇ ယူဝ်းယူဝ်း ထၢမ်မႃးလႆႈႁႃႉ လႆႈ မၢင်မဵဝ်းၼေႃႈ။ ပေႃးဝႃႈႁႂ်ႈမၼ်းလီတီႈသုတ်း ၶိုၼ်ႈၵမ်းၸၼ်ႉ ၵမ်းၸၼ်ႉၼႃႇၼွင်ႉၼႃႇ။ ၼွင်ႉၼွင်ႉၶဝ်သိုဝ်ႉပပ်ႉလိၵ်ႈၵႂႃႇ ပေႃးဝႃႈသိုဝ်ႉၸၼ်ႉငဝ်ႈ ၸၼ်ႉၼိုင်ႈ ၸၼ်ႉသွင် ယႃႇပေၵႂႃႇႁဵၼ်းၸၼ်ႉသွင်ဢီႈတၢင်းၼႃႇ။ ႁႂ်ႈႁဵၼ်းငဝ်ႈ ၸၼ်ႉငဝ်ႈယဝ်ႉၵႂႃႇ ၸၼ်ႉငဝ်ႈပပ်ႉထီႉၼိုင်ႈ ပပ်ႉထီႉသွင် ၵႂႃႇၸၼ်ႉၼိုင်ႈ ၸၼ်ႉၼိုင်ႈ ပပ်ႉထီႉၼိုင်ႈ ပပ်ႉထီႉသွင် ႁဵတ်းၸိူင်ႉၼႆၼႃႇၼွင်ႉၼႃႇ။ ၼွင်ႉၼွင်ႉၶဝ်ၵေႃႈ လႆႈတဵၼ်းၶဝ်ႈမႃးသိုဝ်ႉပပ်ႉယဝ်ႉလႄႈ လႆႈၶဝ်ႈႁဵၼ်းၶူးလိုမ်းၸၼ်ၶဝ်ႁႃႉၼႆ လၢတ်ႈမႃးၼႃႇၼွင်ႉၼႃႇ။ ဢေႃႈၶႃႈ တီႈတႄႉတႄႉ ၵူၼ်းတီႈမီးပပ်ႉၸၼ်ႉငဝ်ႈၸၼ်ႉၼိုင်ႈ ဢၼ်ၼႆႉပွင်ႇၸႂ်မူတ်းယဝ်ႉၶႃႈ။ ဢၼ်ၼႆႉပဵၼ်သဵၼ်ႈတၢင်းလတ်းမႃးမွၵ်ႇၼႄၼွင်ႉၼွင်ႉ မႃးသွၼ်ပၼ်ၼွင်ႉၼွင်ႉၶဝ်ထႅင်ႈၵမ်းႁဵတ်းၼႆၼႃႇ တူဝ်ၼႆႉၼႃႇ။